မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၼႂ်းပီ 2026 ၼႆႉၵူၺ်း မီးဝတ်ႉလႄႈသႃလႃး တီႈၼႂ်းမိူင်းၸပၢၼ်ႇၼၼ်ႉ ထုၵ်ႇၺႃးၾႆးမႆႈၵႂႃႇယဝ်ႉ တီႈဢေႇမၼ်းၵဝ်ႈတီႈ ပတ်းပိုၼ်ႉတူဝ်ႈမိူင်းၼႆၶႃႈ။ လွင်ႈၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉၵေႃႈ မီးၶေႃႈၵႂၢမ်းထၢမ်တင်းၼမ် ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၵႂႃႇၸိူင်ႉၼၼ် ႁဵတ်းၸိူင်ႉၼႆၶႃႈၼေႃႈ။ ပဵၼ်မိူဝ်ႈလႂ်တီႈလႂ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၸွမ်းၵၼ်ၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 1 ပီ 2026 ၼၼ်ႉ သၢၼ်ၸဝ်ႈသူႇၵႃႇ တီႈၼႂ်းၸႄႈတွၼ်ႈ ၾူႇၵူႇဢူဝ်ႇၵႃႇ ၵူဝ်ႇတၢင်ႇ လႄႈတင်း ႁွင်ႈၵၢၼ်လုမ်းၼႆၶႃႈ ထုၵ်ႇၺႃးၾႆးမႆႈၵႂႃႇသဵင်ႈမူတ်းၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 2026 ၼၼ်ႉသမ်ႉ တီႈဝတ်ႉႁူဝ်ႇရဵၼ်ႇၵျီႇ တီႈၸႄႈတွၼ်ႈ ဢေႇႁိမေႇၶႃႈ ဢၼ်ပဵၼ်ၵျွင်း ယဝ်ႉၵေႃႈ ႁွင်ႈၵဵပ်းၶူဝ်းၶွင် လႄႈတင်း ၵုတိ တီႈလိုဝ်ႈၸဝ်ႈၵွၼ်းဝတ်ႉၼႆၵေႃႈ ထုၵ်ႇၺႃးၾႆးမႆႈၵႂႃႇၶႃႈ။ ႁူမ်ႈၵေႃႈတေပဵၼ် သၢမ်လင်ၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၶႃႈ ဝတ်ႉႁူဝ်ႇတူဝ်ႇတီႇ တီႈၸႄႈတွၼ်ႈ ဢေႇႁိမေႇ ဢၼ်ၼၼ်ႉၵေႃႈ ၾႆးမႆႈၼႆၼႃႇ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 တီႈဝတ်ႉသူဝ်ႇရဵၼ်ႇၵျီႇ တီႈၸႄႈတွၼ်ႈ ယႃႇမႃႇၵူဝ်ႇၵျီႇၶႃႈ တီႈၼၼ်ႈၵေႃႈ ၾႆးမႆႈႁဵဝ်ႇၵေႃႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ ႁႃႈၵေႃႉၶႃႈ။ ၼႂ်းၼၼ်ႉပႃး လုၵ်ႈဢွၼ်ႇသွင်ၵေႃႉၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 တီႈဝတ်ႉရဵၼ်ႇသူဝ်ႇၵျီႇ တီႈဝဵင်းထူဝ်ႇယႃႇမႃႇ ၼၼ်ႉၵေႃႈ ၾႆးမႆႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 တီႈသၢၼ်ၸဝ်ႈ ဢူဝ်ႇရူဝ်ႇၾူဝ်ႇၶျီႇၼေႇ တီႈဝဵင်းၼႃႇပႃႇရီႇ ၸႄႈတွၼ်ႈမီႇဢေႇ ၼၼ်ႉၵေႃႈ ၾႆးမႆႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2026 တီႈသၢၼ်ၸဝ်ႈ ၶူဝ်ႇမႃႇၸီႇဢႃႇတႃႇငူဝ်ႇၶႃႈ ၼႆႉၵေႃႈ မီးဝႆႉတီႈ သူႇဢူဝ်ႇ ဝဵင်းၼီႇငႃႇတႃႇၼႆဢေႃႈ။ ၼႆႉၵေႃႈ တေလႆႈဝႃႈ ၾႆးမႆႈၵႂႃႇၼႆႉ မၼ်းပဵၼ်ပိုၼ်ႉတီႈၵဝ်ႇၵႄႇ တီႈဢၼ်သၢင်ႈမႃး ၸဵမ်မိူဝ်ႈပီ 118 ပူၼ်ႉႁႂ်ႈၼႆၶႃႈၼႃႇ။ တေလႆႈဝႃႈ ဢႃႇယုဢသၢၵ်ႈၼႆႉ 3 ပီမိူင်းပၢႆယဝ်ႉၼႆၶႃႈ။ ပဵၼ်ပိုၼ်ႉတီႈၵဝ်ႇၵႄႇၼၼ်ႉၼႃႇၼေႃႈ။ ၾႆးၼႆႉၵေႃႈ လႆႈလုၵ်ႉမႆႈၶၢဝ်းယၢမ်းမွၵ်ႈတဵင်ႈၶိုၼ်းၼႆၶႃႈဝႃႈၼႆၼႃႇ ပီႈၼွင်ႉၶႃႈ။ ၾႆးၼႆႉမၼ်းလုၵ်ႉမႆႈႁဵဝ်ႇၵေႃႈ လၢမ်းမႆႈၵႂႃႇ ႁဵတ်းၸိူင်ႉၼႆၼႃႇ မိူၼ်ၸိူင်ႉၼင်ႇႁိူၼ်းတိုၵ်း ယဝ်ႉၵေႃႈ သႃလႃး ဝႃႈႁၢင်ႈဝႃႈ ႁိမ်းႁွမ်းၸိူဝ်းပုၼ်ႉၼႆႉၵေႃႈ ထုၵ်ႇၺႃးၾႆးၽဝ်ၵႂႃႇ တင်းၼမ်တင်းလၢႆ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ဢၼ်ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈထႅင်ႈ တီႈႁိူၼ်းတိုၵ်းယႂ်ႇ တီႈဝတ်ႉတႆႇႁူဝ်ႇၸီႇၶႃႈ ဝဵင်းထႃႇၵႃႇဢူဝ်ႇၵႃႇ။ ဢၼ်ၼႆႉၵေႃႈ ပဵၼ်ဝတ်ႉၵဝ်ႇၵႄႇ ဢႃႇယုဢသၢၵ်ႈမီး 573 ပီၼႆဢေႃႈ။ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ ပဵၼ်တႄႉပဵၼ်ဝႃႈၶႃႈ။ သေလႄႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈသႃလႃး တေၶႃႇတူဝ်ႇ တီႈၸႄႈတွၼ်ႈ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်ဝတ်ႉၶႃႈၼႃႇ ပဵၼ်ဝတ်ႉၵျွင်း တႆႇသူဝ်ႇဢိၼ်ႇ မီးဝႆႉယူႇတီႈ ၼိူဝ်လွႆမီးသဵၼ်း ၼိူဝ်ၵုၼ်မီႇယႃႇၸီႇမႃး ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ တင်းၼမ်တင်းလၢႆၶႃႈ။ ပဵဝ်ၾႆးၼႆႉ မၼ်းလုၵ်ႉလၢမ်းၵႂႃႇ ပိုၼ်ႉတီႈပႃႇမႆႉႁိမ်းႁွမ်းလႄႈ ၸိူင်ႉၼႆ ပႃးထႅင်ႈလူးၵွၼ်ႇၼေႃႈ။ ၵူၺ်းၵႃႈဝႃႈ ၵၢမ်ႇလီလႄႈ ဢမ်ႇမီးၵူၼ်းၸဵပ်း ဢမ်ႇၼၼ်ၵေႃႈ ၵူၼ်းလူႉသဵင်ႈ ႁဵတ်းၸိူင်ႉၼႆဢေႃႈ။ ပိူင်ပဵၼ်ဢၼ်ၼႆႉၶႃႈၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ပိူၼ်ႈတူၵ်းတူၵ်းၸႂ် ယဝ်ႉၵေႃႈ တိူဝ်ႉၸႂ်ႁႅင်းၼႃႇဢႃႇလႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈတီႈၼႆႈၼႆႉ မၼ်းပဵၼ်တီႈၵဵပ်းဝႆႉ ၾႆးထွတ်ႈမျၢတ်ႈ တီႈဢၼ်မီးလွင်ႈတၢင်းယုမ်ႇယမ်ၵၼ်ဝႃႈ ၽြႃးၶူႇၶႆႇၼႆႉ ဢၼ်တႆႈဝႆႉ ၸဵမ်မိူဝ်ႈပီ 806 ၼၼ်ႉၼႆဢေႃႈ။ ယဝ်ႉၵေႃႈ ၾႆးၼႆႉ မၼ်းၵေႃႈလုၵ်ႉႁဵတ်းၸိူင်ႉၼႆမႃး ၶၢဝ်းတၢင်းႁိုင် 1200 ပီ ၸိူင်ႉၼႆဝႃႈၼႃႇ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၵေႃႈ သမ်ႉမႃးၺႃးၽေးၾႆး ႁဵတ်းၸိူင်ႉၼႆသေၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈတိူဝ်ႉၸႂ်ဢႃႇၼေႃႈ။ မိူၼ်ၸိူင်ႉဝႃႈ တၵ်ႉၵႃႇသတ်ႉထႃး ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈမီးလွင်ႈတၢင်းယုမ်ႇယမ် ႁဵတ်းၸိူင်ႉၼႆၼႃႇ။ မၢင်ၸိူဝ်းၵေႃႈ မီးၵႂၢမ်းထၢမ်ၼေႃႈဝႃႈ ႁဵတ်းသင်လႄႈ မၼ်းပဵၼ်ၵႂႃႇလႆႈၸိူင်ႉၼႆၼႆၼႆ ပိူၼ်ႈၵေႃႈဢွၼ်ၵၼ်ဝူၼ်ႉၵႂႃႇ လၢႆၸိူဝ်ႉလၢႆမဵဝ်း ႁဵတ်းၼႆၼႃႇ။ မၢင်ၸိူဝ်းၵေႃႈ ဢွၼ်ၵၼ်ဝႃႈ ဝတ်ႉၵျွင်းဝႃႈ ႁိူၼ်းတိုၵ်း ပိုၼ်ႉတီႈ ဢၼ်လၢႆလၢႆတီႈ ၼႂ်းမိူင်းၸပၢၼ်ႇၼႆႉ ၵမ်ႈၼမ်ပိူၼ်ႈၵေႃႈ ဢဝ်မႆႉမႃးႁဵတ်းၶႃႈၼေႃႈ။ မၼ်းၵေႃႈႁဵတ်းႁႂ်ႈၾႆးလုၵ်ႉလၢမ်းမႆႈ ၼင်ႇဝႆးၽႆး ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၸပၢၼ်ႇၶဝ်တႄႉၵေႃႈ တေ သိုပ်ႇၶတ်းၸႂ်ႁႃ လွင်ႈႁႃတၢင်းမၼ်း သိုပ်ႇၵႂႃႇဝႃႈ မၼ်းႁဵတ်းသင်လႄႈ ပဵၼ်ႁဵတ်းသင်လႄႈ ၾႆးလုၵ်ႉမႆႈလူင်ပွတ်းၼႆႉ ႁဵတ်းၼႆၼေႃႈ။ ဢၼ်ၽေးၾႆးဢၼ်လုၵ်ႉမႆႈၼႆႉသမ်ႉ မၼ်းၸႂ်ႈလႄႈဝႃႈ ႁိုင်ႁိုင်ပဵၼ်ၼေႃႈ ၼႂ်းပီလဵဝ်ၵူၺ်း ပဵၼ်လၢႆတီႈလၢႆတၢင်း လၢႆၸႄႈတွၼ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းလႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၵဵင်းမႆႇ တီႈသူဢမ်ႇယၢမ်ႈႁၼ်ၼႆၶႃႈဝႃႈ ယဝ်ႉၵေႃႈ ၶေႃႈမုၼ်း တီႈၸဵပ်းၽဵၼ်း ၸဵၼ်းၽႄးၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပဵၼ်ဢၼ်လီသေလၢႆဝႆႉယူႇၼင်ႇၵဝ်ႇၶႃႈၼေႃႈ။ ပိုၼ်ႉတီႈၵဝ်ႇၵႄႇၸိူင်ႉၼႆ ဢႃႇယုဢသၢၵ်ႈမီးပဵၼ်လၢႆပၢၵ်ႇပီမိူင်းဢေႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၾိင်ႈၾႃႉရႃႇသီႇၵေႃႈ မၼ်းၵေႃႈလႅၵ်ႈလၢႆႈၼေႃႈ။ မၢင်ၸိူဝ်းၵေႃႈဝႃႈ ပေႃးဝႃႈႁႅင်ႈလႅင်ႉၵေႃႈ မၼ်းႁႅင်ႈလႅင်ႉႁႅင်းၼႃႇလႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼေႃႈ လွင်ႈတၢင်းမၼ်းပဵၼ်ႁိုဝ်ပဵၼ်ႁႃၼႆတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈလႆႈထတ်းတူၺ်းထႅင်ႈၵမ်း ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ဝႃႈ ပဵၼ်ယွၼ်ႉၵွပ်ႈပိူဝ်ႈသင်ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ပဵၼ်ဢတိတ်ႉမီးၶၢင်ႈႁႃႉ ႁဵတ်းၼႆၼေႃႈ။ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈ။ ႁဝ်းမႃးဢုပ်ႇၵၼ်လွင်ႈၸပၢၼ်ႇဢိတ်းၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး တီႈမိူင်းၸပၢၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃၽႆးတူၺ်းယူႇ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်ၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈႁူႉၵၼ်ၶႃႈ မိူဝ်ႈလဵဝ်ၼႆႉ တီႈမိူင်းၸပၢၼ်ႇၼႆႉ ၽူႈၼမ်းပဵၼ်ၽူႈၼမ်းယိင်းၶႃႈၼေႃႈ။ သေယဝ်ႉၵေႃႈ ပိူၼ်ႈမီးလွင်ႈဢုပ်ႇဢူဝ်းၵၼ်ႁႅဝ်လႄႈၼႆ မိူဝ်ႈလဵဝ်ပိူၼ်ႈၵေႃႈ ပိုၼ်ၽၢဝ်ႇၶၢႆ ၶိူင်ႈၵွင်ႈၵၢင်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဝၢႆးလင်သေ ပိူၼ်ႈမီးလွင်ႈၵိုတ်းမႃး ၶၢဝ်းတၢင်းၵေႃႈႁိုင် ႁဵတ်းၸိူင်ႉၼႆၼၼ်ႉၼႃႇ။ ဢၵျွင်းဝႃႈ ၶႄႇလႄႈတင်းၸပၢၼ်ႇၼႆႉ ၶဝ်ၵေႃႈဢမ်ႇပေႃးမႅၼ်ႈၵၼ်ၼေႃႈ။ ပေႃးဝႃႈမႃးလဵပ်ႈႁဵၼ်းတူၺ်းပိုၼ်းလွင်ႈၵၢၼ်မိူင်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈ ႁႅဝ်ၵေႃႈ ပေႃးဝႃႈႁဝ်းမႃးတူၺ်းထႅင်ႈ သၢႆငၢႆငဝ်းလၢႆးလွင်ႈၵၢၼ်မိူင်းၵေႃႈ မႃးႁႅင်းၶႃႈၼေႃႈ မိူဝ်ႈလဵဝ်ၼႆႉၼႃႇ။ ၶႄႇၼႆႉၵေႃႈ မႃးႁႅင်းၼႃႇ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ။ ၽူႈၼမ်းမိူင်းလၢႆလၢႆမိူင်း ပိူၼ်ႈၵေႃႈဢွၵ်ႇၶၢဝ်းတၢင်းမႃးတီႈမိူင်းၶႄႇၸိူင်ႉၼႆ။ ယဝ်ႉၵေႃႈ ငဝ်းလၢႆးတၢင်းထႆႇဝၢၼ်ႇထႅင်ႈႁေ ႁဵတ်းၼႆၼႃႇ။ ၶႄႇတႄႉၵေႃႈ ၶဝ်တႄႉၵေႃႈ ၼပ်ႉသွၼ်ႇဝႃႈ ဢၼ်ထႆႇဝၢၼ်ႇၼႆႉ ပဵၼ်ပိုၼ်ႉတီႈၼိုင်ႈၼႂ်းမိူင်းၶဝ်ၸိူင်ႉၼႆ။ ၵမ်းၼႆႉ ထႆႇဝၢၼ်ႇၵေႃႈသမ်ႉဝႃႈ ႁဝ်းၼႆႉပဵၼ်မိူင်းႁင်းၵေႃႉလဵဝ်ႁဝ်း ႁဵတ်းၼႆၼၼ်ႉၼႃႇ။ ႁဵတ်းလႄႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ယူႇတီႈၽူႈၼမ်းဢမေႇရိၵၢၼ်ႇၵေႃႈ ပၼ်လၢတ်ႈၵႂႃႇတီႈထႆႇဝၢၼ်ႇဝႃႈ ယႃႇပေၼႅတ်ႈပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈၼႆႉ ႁမ်ႉငဝ်းလၢႆးမၼ်းတေပဵၼ်ႁိုဝ်ၵႂႃႇ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၸပၢၼ်ႇၶႃႈလူး သမ်ႉတေဝႃႈႁိုဝ်ၼႆ လၢႆလၢႆၵေႃႉၵေႃႈ ဢွၼ်ၵၼ်ပၵ်းတႃဝႆႉတူၺ်းယူႇၼေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈပီႈၼွင်ႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။